ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တင်းသဵင်ႈၼႆႉၶႃႈၼေႃႈ။ တီႈယူႇၼႂ်းၸိုင်ႈတႆးလႄႈ ယူႇၼႂ်းၸိုင်ႈထႆးၼႆႉၶႃႈၼေႃႈ။ ၶမ်ႈၼႆႉၵေႃႈ တေမႃးလၢတ်ႈလွင်ႈယႃႈမဝ်းၵမ်ၼႆႉၶႃႈၼေႃႈ။ ယႃႈမဝ်းၵမ်ၼႆႉ ႁဵတ်းသင်မၼ်းၵႄႈပၼ်ႁႃဢမ်ႇလႆႈၼႆ မၼ်းၸင်ႇဝႃႈ ႁဵတ်းႁိုဝ်မၼ်းၼမ်မႃးယူႇၵူႈဝၼ်းၵူႈဝၼ်းၼႆႉၶႃႈၼေႃႈ။ ၵွပ်ႈသင်လႃႇၼႆ ၵွပ်ႈဝႃႈ မၼ်းဢမ်ႇမီးၵၢၼ်ၵႄႈပၼ်ႁႃၼႆႉၶႃႈၼေႃႈ။ မၼ်းၸင်ႇဝႃႈ ၵူၼ်းဝၢၼ်ႈၵူၼ်းမိူင်း ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈၼႆႉၵေႃႈ ဢမ်ႇမီးၵႂၢမ်းႁူႉၼႆႉၶႃႈၼေႃႈ။ မၼ်းၸင်ႇဝႃႈ ပီႈယႂ်ႇၵူၼ်းလူင်ႁဝ်းၶႃႈၼႆႉ မၼ်းၸင်ႇဝႃႈ ၵူၼ်းဢၼ်တေမီးၼႃႈတီႈၼႆႉၵေႃႈ ဢမ်ႇလႆႈပၼ်တၢင်းႁူႉတၢင်းႁၼ်ၼႆႉ ဢၼ်ဝၢၼ်ႈၵူၼ်းမိူင်းၼႆႉၶႃႈၼေႃႈ။ ဢေႃႈ မၼ်းၸင်ႇဝႃႈ ငႅပ်ႈတႄႉငႅပ်ႈ ဢၼ်ၵူၼ်းၵႃႉၶၢႆယႃႈမဝ်းၵမ်ၼႆႉၶႃႈၼေႃႈ။ ငႅပ်ႈၵူၼ်းၵႃႉၶၢႆယႃႈမဝ်းၵမ်ၼႆႉ မၼ်းပဵၼ်ၵၢၼ်တီႈၵႄႈပၼ်ႁႃတီႈပၢႆႁဵတ်ႇမၼ်းၵူၺ်းၼႆႉၶႃႈၼေႃႈ။ ဢေႃႈ မၼ်းၸင်ႇဝႃႈ တီႈတူၼ်ႈႁဵတ်ႇၼႆႉၶႃႈၼေႃႈ။ ပေႃးႁႂ်ႈမၼ်းၵႄႈပၼ်ႁႃတီႈမၼ်းယၢင်ႈယိုၼ်းၼႆႉၶႃႈၼေႃႈ၊ လူဝ်ႇပၼ်တၢင်းႁူႉၵူၼ်းဝၢၼ်ႈၵူၼ်းမိူင်းၼႆႉၶႃႈၼေႃႈ။ မၼ်းၸင်ႇဝႃႈ ႁဝ်းၶႃႈ ႁဵတ်းပပ်ႉလိၵ်ႈဢွၵ်ႇမႃးၶႃႈၼေႃႈ။ မၼ်းၸင်ႇဝႃႈ ပပ်ႉလိၵ်ႈၵဵဝ်ႇၵပ်းယႃႈမဝ်းၵမ်ၼႆႉၶႃႈၼေႃႈ။ မၼ်းၸင်ႇဝႃႈ ၽႄၶဵၼ်မၼ်းၼႆႉ ပဵၼ်ၸိူင်ႉႁိုဝ်ၼႆႉၶႃႈၼေႃႈ။ မၼ်းၸင်ႇဝႃႈ ၵူၼ်းတႆးႁွင်ႉယႃႈမဝ်းၵမ်ၼႆႉၼေႃႈ၊ ၵူၼ်းထႆးပိူၼ်ႈႁွင်ႉယႃႈမႃႉၼႆႉၶႃႈၼေႃႈ။ ယႃႈမႃႉ ယႃႈမႃႉ ယႃႈဝႃႉၼႆႉၼေႃႈ။ ၵူၼ်းထႆးႁွင်ႉယႃႈဝႃႉ ၵူၼ်းတႆးႁွင်ႉယႃႈမႃႉၼႆႉၶႃႈၼေႃႈ။ ဢေႃႈ ပေႃးၵိၼ်ယဝ်ႉၵေႃႈ ပဵၼ်ယၢင်ႇပဵၼ်ဝႃႈၼႆႉၶႃႈၼေႃႈ။ မၼ်းၵေႃႈဢမ်ႇၸႂ်ႈယႃႈလီၶႃႈၼေႃႈ။ တွၼ်ႈၸိုဝ်ႈမၼ်းၵေႃႈႁူႉၶႃႈၼေႃႈ ဝႃႈပဵၼ်ယႃႈဝႃႉၼႆႉၶႃႈၼေႃႈ။ ဢေႃႈ ၵူၼ်းတႆးႁွင်ႉယႃႈမႃႉ ထၢင်ႇဝႃႈပေႃးၵိၼ်မၼ်းတေလႅတ်းမိူၼ်မႃႉၼႆႉၶႃႈၼေႃႈ။ ၵႂႃႇလႅတ်းပႆလႅတ်းၼႆႉၶႃႈၼေႃႈ။ ဢေႃႈ တီႈတႄႉၵေႃႈဢမ်ႇၸႂ်ႈၶႃႈၼေႃႈ။ ပေႃးၵိၼ်ၼမ်ၶၢၼ်ႉၼႆႉၶႃႈၼေႃႈ။ ဢမ်ႇၸႂ်ႈဝႃႈၵႆႉၶႃႈလူး ၵူၼ်းၵိၼ်ယႃႈမႃႉၼႆႉၶႃႈၼေႃႈ။ ပေႃးၵိၼ်ၵႂႃႇၼမ်ၼမ် သမ်ႉယွင်ႇၼႆႉၶႃႈၼေႃႈ။ မၼ်းပဵၼ်တၢင်းၵိၼ် ၵူၼ်းလုၼ်ႈမႂ်ႇၼႆႉၼေႃႈ၊ ၵူၼ်းတႆးၵၢပ်ႈပၢၼ်မႂ်ႇၼႆႉၼေႃႈ၊ ၵူၼ်းဢၼ်တိုၵ်ႉယႂ်ႇမႃး ပႆႇပေႃးမီးတၢင်းႁူႉတၢင်းႁၼ်ၼမ်ၼႆႉၼေႃႈ၊ ႁူႉတႄႉႁူႉဝႃႈ ႁူႉၶႂ်ႈၵိၼ်ၼၼ်ႉၼႃႇၼေႃႈ။ ဢေႃႈ ပေႃးႁၼ်ၼင်ပွင်ႇမႂ်ႇမႃး ၶႂ်ႈၵိၼ်ၼႆႉၼေႃႈ။ ပေႃးမိူၼ်ၼင်ႇၵူၼ်းတႆးၵၢပ်ႈပၢၼ်ၵဝ်ႇၼႆႉတႄႉၵေႃႈ တေႁူႉတေမီးတၢင်းႁူႉၵၼ်ၼမ်ၼႆႉၼေႃႈ။ မိူၼ်ၼင်ႇဝႃႈ ၵူၼ်းတႆးၵၢပ်ႈပၢၼ်ၵဝ်ႇ မိူၼ်ၼင်ႇ ပိူၼ်ႈတေႁူႉၵၼ်ၼႆႉၼေႃႈ။ ၵၢပ်ႈပၢၼ်မူႇၵေႃႉပွၵ်ႈတႄႉ မိူဝ်ႈၶႃႈႁဝ်းပဵၼ်ၵူၼ်းၼုမ်ႇတႄႉၼေႃႈ မၼ်းမီးႁႃႉလူး ယႃႈမႃႉ ယႃႈႁႃႉၼေႃႈ မီးယႃႈလမ်။ ယႃႈလမ်ၼႆႉၵေႃႈ ပေႃးၵူၼ်းလီလီငၢမ်းငၢမ်းၼႆႉ ပိူၼ်ႈၵေႃႈဢမ်ႇၵိၼ်ႁႃႉၼေႃႈ။ ဢေႃႈ ၸိူင်ႉၵူၼ်းပဵၼ်လွၵ်ႇပဵၼ်လၢႆ ၵူၼ်းတိုဝ်ႉၵေႃႉပေႃႈၵေႃႉမႄႈၼႆႉၼေႃႈ လႆႈၵိၼ်ယႃႈလမ်ၼႆႉႁႃႉၼေႃႈ။ ယႃႈလမ်ၵေႃႈ ပဵၼ်လၢႆၵူၼ်းၵေႃႈႁႃႉ တႄႇဝႃႈမၼ်းလီႁႃႉၼေႃႈ။ ပေႃးဢမ်ႇလႆႈၵိၼ်ၼႆ တၢႆယွၼ်ႉၼေႃႈ။ ယႃႈလမ်ၼႆႉၵေႃႈ ဢမ်ႇငၢႆႈငၢႆႈႁႃႉၼေႃႈ။ မိူၼ်ၸိူင်ႉယႃႈမႃႉၼႆႉၵေႃႈ မၼ်းမီးၵူႈတီႈဢႃႉ ယႃႈမႃႉၼႆႉႁႃႉၼေႃႈ။ ၵူၼ်းၵႃႉမၼ်းၵေႃႈ ပဵၼ်ၵူၼ်းတႆးႁဝ်းၼႆႉႁႃႉၼေႃႈ။ ဢေႃႈ ၵူၼ်းၵိၼ်မၼ်းၵေႃႈ တေပဵၼ်ၵူၼ်းတႆးႁဝ်း။ ႁဵတ်းသင်လႄႈ မၼ်းဢမ်ႇမူတ်းသေပွၵ်ႈလႃႇၼႆ ၵွပ်ႈဝႃႈ ၵူၼ်းတီႈၵိၼ်ၵေႃႈ ဢမ်ႇပွင်ႇၸႂ်ၼၼ်ႉၼႃႇၼေႃႈ၊ မီးၵူၼ်းတီႈပၼ်တၢင်းႁူႉၼႆႉႁႃႉၼေႃႈ။ ဢေႃႈ သင်ဝႃႈႁဝ်းၶႃႈ ပူႇယႂ်ႇၵူၼ်းလူင်ႁဝ်းၶႃႈၼႆႉၼေႃႈ ၵူၼ်းဢၼ်တေမီးၼႃႈတီႈပုၼ်ႈၽွၼ်းၼႆႉ မိူၼ်ၸိူင်ႉဝႃႈ ႁဵတ်းပပ်ႉလိၵ်ႈဢွၵ်ႇမႃးပၼ်ၼႆႉ မိူၼ်ၸိူင်ႉဝႃႈ ၵဵဝ်ႇၵပ်းယႃႈမဝ်းၵမ်ၼႆႉၼေႃႈ ၽေးၶဵၼ်မၼ်းမီး မၼ်းတေပဵၼ်ၸိူင်ႉႁိုဝ်ၼႆႉၼေႃႈ ပေႃးၵိၼ်ၵႂႃႇၼႆႉၼေႃႈ။ ဢၼ်ၼႆႉ မိူၼ်ၸိူင်ႉဝႃႈ မၼ်းဢမ်ႇမီးတၢင်းႁူႉလႄႈ ၶဝ်ၵေႃႈၵႄႈပၼ်ႁႃဢမ်ႇလႆႈၼႆႉၼေႃႈ။